ၵေႃႈ တေၵႂႃႇလႄႇၼႆႉၼေႃႈ မႃးပႂ်ႉလူတ်ႉမေးၵေႃႈ ၶိုင်ႈၸူဝ်ႈမူင်းၼိုင်ႈယဝ်ႉ လူတ်ႉမေးၵေႃႈ ပႆႇမႃးသေပွၵ်ႈၼႆၶႃႈ။ ၶႃၵေႃႈၵူၼ်ႉၵေႃႈၵူၼ်ႉ ယဝ်ႉၵေႃႈ တီႈၼင်ႈၵေႃႈဢမ်ႇမီးၼႆၶႃႈၼေႃႈ။ သင်ဝႃႈ ၽႂ်လႂ်ၶၢၼ်ႉပႂ်ႉလူတ်ႉမေးႁိုင်ႁိုင်ၸိူင်ႉၼႆ သင်ဝႃႈ ၽႂ်လႂ်ၶႂ်ႈႁူႉ ၽႂ်လႂ်ၶၢၼ်ႉပႂ်ႉႁိုင်ႁိုင် ၶႂ်ႈႁူႉဝႃႈ လူတ်ႉမေးတေမႃးမိူဝ်ႈလႂ်ၼႆ တေမႃးလၢတ်ႈၼႄၼႆၶႃႈၼေႃႈ။ ႁဝ်းမီးဢႅပ်ႉတူၺ်းလူတ်ႉမေးမၼ်းၼႆၶႃႈၼေႃႈ၊ ဢႅပ်ႉတူၺ်းလူတ်ႉမေး ႁဝ်းၶႃႈတေလႆႈၵႂႃႇၸၼ်မႃးၼႂ်းတူဝ်ၼႆၶႃႈၼေႃႈ။ ၼႆၶႃႈ။ ဢေႃႈၶႃႈ ၼႆႉၵေႃႈ တေၵႂႃႇလႄႇၼႆႉၼေႃႈ မႃးပႂ်ႉလူတ်ႉမေးၵေႃႈ ၶိုင်ႈၸူဝ်ႈမူင်းၼိုင်ႈယဝ်ႉ လူတ်ႉမေးၵေႃႈ ပႆႇမႃးသေပွၵ်ႈၼႆၶႃႈ။ ၶႃၵေႃႈၵူၼ်ႉၵေႃႈၵူၼ်ႉ ယဝ်ႉၵေႃႈ တီႈၼင်ႈၵေႃႈဢမ်ႇမီးၼႆၶႃႈၼေႃႈ။ သင်ဝႃႈ ၽႂ်လႂ်ၶၢၼ်ႉပႂ်ႉလူတ်ႉမေးႁိုင်ႁိုင်ၸိူင်ႉၼႆ သင်ဝႃႈ ၽႂ်လႂ်ၶႂ်ႈႁူႉ ၽႂ်လႂ်ၶၢၼ်ႉပႂ်ႉႁိုင်ႁိုင် ၶႂ်ႈႁူႉဝႃႈ လူတ်ႉမေးတေမႃးမိူဝ်ႈလႂ်ၼႆ တေမႃးလၢတ်ႈၼႄၼႆၶႃႈၼေႃႈ။ ႁဝ်းမီးဢႅပ်ႉတူၺ်းလူတ်ႉမေးမၼ်းၼႆၶႃႈၼေႃႈ၊ ဢႅပ်ႉတူၺ်းလူတ်ႉမေး ႁဝ်းၶႃႈတေလႆႈၵႂႃႇၸၼ်မႃးၼႂ်းတူဝ်ၼႆၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ၼႆႉၶႃႈ ၼႆႉၼႆၶႃႈ ဢႅပ်ႉတူၺ်းလူတ်ႉမေးၼႆၶႃႈ ၼႂ်းၵုင်းထဵပ်ႈၼႆႉ ၸႂ်ႉလႆႈၵူႈတီႈၼႆၶႃႈၼေႃႈ။ တၢင်ႇၸင်ႇဝတ်ႇတႄႉၶႃႈ ဢမ်ႇႁူႉဝႃႈတေၸႂ်ႉလႆႈႁႃႉ ဢမ်ႇၸႂ်ႉလႆႈ တူၺ်းလႆႈႁႃႉ ဢမ်ႇတူၺ်းလႆႈၶႃႈ ဢမ်ႇႁူႉၼေႃႈ။ တႄႇဝႃႈ ၼႂ်းၵုင်းထဵပ်ႈၼႆႉ တူၺ်းလႆႈၵူႈတီႈၼႆၶႃႈၼေႃႈ။ ဢႅပ်ႉဢၼ်ၼႆႉၼႆႉ ၸိုဝ်ႈဢႅပ်ႉႁွင်ႉ ဝေႇပၢတ်ႉ။ ဢႅပ်ႉဢၼ်ၼႆႉၼႆႉ ႁဝ်းၶႃႈၵေႃႈ ၸၼ်မႃးၼႂ်း ပလေးသတူဝ်း ၼႆၶႃႈၼေႃႈ၊ ၼႂ်း ပလေးသတူဝ်း ၼႆၶႃႈ။ ၸၼ်မႃးလၢႆလၢႆ ဢမ်ႇသဵင်ႈၵႃႈသဵင်ႈႁူဝ်မၼ်းၼႆၶႃႈၼေႃႈ။ ၸၼ်မႃးၸႂ်ႉလႆႈၼႆၶႃႈၼႃႇ။ ႁဝ်းၶႃႈ ၶဝ်ႈၵႂႃႇၸႂ်ႉတူၺ်းၸွမ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ ၼႆၶႃႈ ၵွပ်ႈပိူဝ်ႈဝႃႈ ၶႃႈပႆႇလႆႈၽုၺ်ႇ ตำแหน่งที่ตั้งของ ၶႃႈၼႆၶႃႈၼေႃႈ။ မၼ်းၵေႃႈလႆႈၶိုၼ်ႈမႃး တေၸႂ်ႉႁဝ်းၽုၺ်ႇၼႆၶႃႈၼေႃႈ။ ၸႂ်ႉႁဝ်းၽုၺ်ႇဝႃႈ ႁဝ်းယူႇတီႈလႂ်ၼႆၶႃႈၼေႃႈ။ ႁဝ်းၵေႃႈ ၼႆၶႃႈ ႁဝ်းၵေႃႈ တဵၵ်းတူၵ်းလူင်းတီႈၼႆႈၼႆၶႃႈၼေႃႈ။ ဢေႃႈၶႃႈ ၼႆၶႃႈ ပေႃးဝႃႈႁဝ်းၶႃႈၽုၺ်ႇၸိူင်ႉၼႆယဝ်ႉၼႆ မၼ်းၵေႃႈလႆႈၶိုၼ်ႈမႃးဝႃႈ ႁဝ်းယူႇတီႈလႂ်ၼႆၶႃႈၼေႃႈ။ ဢၼ်ၼႆႉၶႃႈ ၼႅတ်ႉၶႃႈ မၼ်းထိူင်းဢိတ်းဢိတ်းၼႆၶႃႈၼေႃႈ၊ မၼ်းၼၢၼ်းၶိုၼ်ႈမႃး။ မိူဝ်ႈလဵဝ်ၼႆႉၵေႃႈ ၶႃႈၵေႃႈ ဢမ်ႇလႆႈယူႇဝႆႉတီႈပၢႆႉလူတ်ႉမေးၶႃႈ၊ ယူႇဝႆႉတီႈႁွင်ႈၼႆၶႃႈၼေႃႈ။ တီႈယူႇၶွင်ၶႃႈၵေႃႈ တေပဵၼ် ဢၼ်သီၶဵဝ်ၶဵဝ်ၼႆႉၼႆၶႃႈၼေႃႈ။ ဢဝ်ၼႆႉၶႃႈ ပဵၼ်တီႈႁဝ်းယူႇၼႆၶႃႈၼေႃႈ။ ပၢႆႉလူတ်ႉမေးမၼ်းၵေႃႈ တေပဵၼ်ၸိူင်ႉၼႆၼႆၶႃႈၼေႃႈ။ ဢၼ်ၼႆႉၶႃႈ တေပဵၼ်ပၢႆႉလူတ်ႉမေးၼႆၶႃႈၼေႃႈ၊ တေပဵၼ်ႁၢင်ႈၸိူင်ႉၼႆ ႁၢင်ႈလူတ်ႉဝႆႉၸိူင်ႉၼႆၼႆၶႃႈၼေႃႈ။ ဢၼ်ၼႆႉ တိုၵ်ႉႁႃလႅၼ်ႈၵႂႃႇၼႆႉ ပဵၼ်လူတ်ႉ သၢႆ 15 ၼႆၶႃႈ၊ ပဵၼ်လူတ်ႉမေးသၢႆ 15 ၼႆၶႃႈ၊ လႅၼ်ႈမႃးယူႇတီႈၼႆႈယဝ်ႉၼႆၶႃႈၼေႃႈ။ သၢႆ 15 လႄႈၵေႃႈ သၢႆ 75 လႅၼ်ႈၵႂႃႇတၢင်းပုၼ်ႉယဝ်ႉၼႆၶႃႈၼေႃႈ။ ဢၼ်ၼၼ်ႉပဵၼ်လူတ်ႉမေးၼႆၶႃႈၼေႃႈ။ ႁဝ်းၶႃႈသမ်ႉတေႁဵတ်းႁိုဝ်ႁူႉလႃႇ၊ ပေႃးဝႃႈႁဝ်းၶႃႈတေၵႂႃႇပႂ်ႉၼႆၶႃႈၼေႃႈ။ ဢၼ်ၼႆႉမၼ်းၵေႃႈ ၶိုၼ်ႈမႃး မၼ်းၶိုၼ်ႈမႃး ဢၼ်ၼႆႉၼႆႉ မၼ်းၵေႃႈၶိုၼ်ႈမႃးပၼ်ၶႃႈယဝ်ႉဝႃႈၶႃႈ ဢွၵ်ႇၵႂႃႇပႂ်ႉတီႈၼႆႈၼႆႉ ၸမ်သေပိူၼ်ႈၼႆၶႃႈၼေႃႈ။ ၸမ်ႁဝ်းၶႃႈဢမ်ႇၶႂ်ႈပႂ်ႉပၢႆႉၼႆႉၶႃႈ ဢမ်ႇပႂ်ႉပၢႆႉၼႆႉၼႆၶႃႈ တေၵႂႃႇပႂ်ႉပၢႆႉႁိမ်း สน. ၼႆႉၼႆၶႃႈၼေႃႈ။ ၶႃႈၵေႃႈ ဢဝ်ၸၼ်ၶိုၼ်ႈမႃးႁႂ်ႈမၼ်းၸမ်ၸမ်ၼႆၶႃႈၼေႃႈ။ ၸၼ်ၶိုၼ်ႈမႃးၵေႃႈ တဵၵ်းၶဝ်ႈၵႂႃႇၼႆၶႃႈ၊ တဵၵ်းၶဝ်ႈတီႈႁၢင်ႈလူတ်ႉၼႆႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈတေၶိုၼ်ႈလူတ်ႉသၢႆလႂ်ၼႆ ဝႃႈႁဝ်းၶႃႈၶႂ်ႈတူၺ်းၼႆ ၼႆၶႃႈ မၼ်းတေယူႇတၢင်းတႂ်ႈၼႆ ႁဝ်းၵေႃႈလၢၵ်ႈၶိုၼ်ႈမႃးၼႆၶႃႈ။ ဢၼ်မၼ်းတေမီးလူတ်ႉတီႈဢၼ်ၵႂႃႇၵႂႃႇမႃးမႃး သဵၼ်ႈတၢင်းၼႆႉ တေမီးသၢႆ 75၊ 504၊ 547 ယဝ်ႉၵေႃႈ သၢႆ 15 သၢႆ 1 သၢႆ 17 ၼႆၶႃႈၼေႃႈ။ ယဝ်ႉၵေႃႈမီးသွင်ထႅဝ်ထႅင်ႈၼႆၶႃႈၼေႃႈ။ ႁဝ်းၶႃႈတေၵႂႃႇဢၼ်လႂ် ႁဝ်းၶႃႈၵေႃႈတေၶႂ်ႈၵႂႃႇလူတ်ႉ ၼင်ႈလူတ်ႉသၢႆလႂ်ၼႆ ႁဝ်းၶႃႈၵေႃႈတဵၵ်းၶဝ်ႈၵႂႃႇ သၢႆၼၼ်ႉၼႆၶႃႈၼေႃႈ။ ၶႃႈတေၼင်ႈလူတ်ႉသၢႆ 15 ၶႃႈၵေႃႈတဵၵ်းၶဝ်ႈတီႈ တူၺ်းတီႈသၢႆ 15 ၼႆဝႃႈ ၸွင်ႇမၼ်းပႆႇမႃးၼႆၶႃႈၼေႃႈ။ ဢေႃႈၶႃႈ ၼႆၶႃႈ ႁဝ်းၶႃႈၵေႃႈဝႃႈတူၺ်း ဝႃႈႁဝ်းၶႃႈတေၵႂႃႇတၢင်းလႂ်ၼႆၶႃႈၼေႃႈ။ ႁဝ်းၶႃႈတူၺ်းၸိူင်ႉၼႆ ဢၼ်ၼႆႉၶႃႈ ဢၼ်ၼႆႉတေပဵၼ်တီႈႁဝ်းၶႃႈတေၵႂႃႇၶိုၼ်ႈၼႆၶႃႈၼေႃႈ။ တီႈႁဝ်းၶႃႈပႂ်ႉယူႇၼႆႉ မၼ်းတေ ပေႃးၶႃႈတဵၵ်းၶဝ်ႈၵႂႃႇ မၼ်းတေၶိုၼ်ႈႁၢင်ႈယႂ်ႇယႂ်ႇမႃးၸိူင်ႉၼႆၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် တီႈဢၼ်လူတ်ႉမေးသၢႆ 15 ၵေႃႈ ၵႂႃႇမႃး မႃးၼႆႉ ၼႆၶႃႈၼေႃႈ။ မၼ်းၵေႃႈ တေလုၵ်ႉတၢင်းၼႆႉမႃး တေႃႇပေႃးသဵင်ႈသုတ်း သဵၼ်ႈတၢင်းသၢႆတၢင်းၶွင်မၼ်းၼႆႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၸမ်ဝႃႈ ၶႃႈတေၵႂႃႇတၢင်းသၼၢမ်လူင်ၼႆၵေႃႈ မိူဝ်ႈလဵဝ်ၼႆႉ လူတ်ႉမၼ်းပူၼ်ႉၵႂႃႇယဝ်ႉ ၼႆၶႃႈၼေႃႈ။ ၼႆႉၶႃႈၼႃႇ ပူၼ်ႉၵႂႃႇ တိုၵ်ႉပူၼ်ႉၵႂႃႇတီႈၶႃႈတေၵႂႃႇပႂ်ႉၼႆႉၵူၺ်း တေပႂ်ႉလူတ်ႉမေးတီႈၶႃႈတေၵႂႃႇပႂ်ႉၼႆႉၵူၺ်း ၼႆၶႃႈၼေႃႈ။ တိုၵ်ႉပူၼ်ႉၵႂႃႇၵူၺ်း ၼႆၶႃႈၼေႃႈ။ ၼႆၶႃႈ တိုၵ်ႉၵိုတ်းထႅင်ႈၵႆယူႇၵေႃႈ မၼ်းပႆႇမႃးထိုင်ၼႆ ႁဝ်းၶႃႈၵေႃႈ ယူႇဝႆႉတီႈႁွင်ႈၵွၼ်ႇ ဢမ်ႇပႆႇၵႂႃႇပႂ်ႉၼႆၵေႃႈလႆႈ ၼႆၶႃႈၼေႃႈ။ ပေႃးဝႃႈမၼ်းၸမ်တေထိုင်ယဝ်ႉ ႁဝ်းၶႃႈၸင်ႇၵွႆႈၵႂႃႇပႂ်ႉၵေႃႈလႆႈ ၼႆၶႃႈၼေႃႈ။ ၼၼ်ႉၵေႃႈ ၸမ်ဝႃႈႁဝ်းပႂ်ႉဝႆႉတီႈပၢႆႉမၼ်းယူႇယဝ်ႉ ႁဝ်းၶႃႈတေၶႂ်ႈ ပႆႇမႃးလႆႈႁိုင်ၼႃႇ လႆႈပႂ်ႉႁိုင်ၼႃႇ ၼင်ႈထႅၵ်ႉသီႇၵႂႃႇၵေႃႈ ႁဝ်းၶႃႈၵေႃႈတေလႆႈၼင်ႈၵႂႃႇ ၼႆၶႃႈၼေႃႈ။ ႁဝ်းၶႃႈတေဢမ်ႇလႆႈပႂ်ႉ တေဢမ်ႇလႆႈသုမ်းၶၢဝ်းယၢမ်း ၼႆၶႃႈၼေႃႈ။ တေဢမ်ႇလႆႈလုတ်ႈၵၢၼ်လုတ်ႈငၢၼ်း ၼႆၶႃႈၼေႃႈ။ ၸိူဝ်းဢၼ်ပႂ်ႉၵႂႃႇႁဵတ်းၵၢၼ်ႁဵတ်းငၢၼ်းၼၼ်ႉၵေႃႈ ၼႆၶႃႈၼေႃႈ။ ဢဝ်တူၺ်းငၢႆႈငၢႆႈဝႆႉၶႃႈ။ ႁဝ်းၶႃႈတဵၵ်းဢွၵ်ႇတူၺ်း ၼႆၶႃႈၼေႃႈ။ တဵၵ်းဢွၵ်ႇ ၸမ်ဝႃႈႁဝ်းၶႃႈ တူၺ်းတူၺ်းလူတ်ႉသၢႆ 1 ၼႆၶႃႈၼေႃႈ။ သၢႆ 1 တဵၵ်းၶဝ်ႈတူၺ်းလူတ်ႉသၢႆ 1။ ဢေႃႈၶႃႈ ၼႆႉၶႃႈ သၢႆ 1 ၵေႃႈ ၼႆႉၶႃႈ တီႈမီးႁၢင်ႈသၢႆ 1 လႅၼ်ႈၵႂႃႇလႅၼ်ႈမႃးၼႆႉ တေပဵၼ်လူတ်ႉ ၼႆၶႃႈၼေႃႈ။ ဢၼ်တီႈဢၼ်ၶိုၼ်ႈမႃး ႁၢင်ႈဢၼ်ၼႆႉၵေႃႈ ပၢႆႉလူတ်ႉမေး ၼႆၶႃႈၼေႃႈ။ ၼႆႉၶႃႈ ပေႃးတဵၵ်း ၸၼ်မႃးၸမ်ၸမ်ၼႆႉၼႃႇ မၼ်းတေပဵၼ်ႁၢင်ႈ ဢၼ်ႁၢင်ႈၸိူဝ်းၼႆႉၼႆႉ တေပဵၼ်ႁၢင်ႈလူတ်ႉမေး ၼႆၶႃႈ။ ၼႆႉၶႃႈ ႁၢင်ႈပၢႆႉလူတ်ႉမေး ၼႆၶႃႈၼေႃႈ။ ဢၼ်ၼႆႉပဵၼ်ပၢႆႉလူတ်ႉမေးမူတ်းမူတ်း ႁၢင်ႈၸိူဝ်းၼႆႉၼႆႉ ၼႆၶႃႈၼေႃႈ။ ဢၼ်ၼႆႉသၢႆ 1 ၼႆႉၵေႃႈ လႅၼ်ႈၵႂႃႇလႅၼ်ႈမႃးၼႆႉ ပဵၼ်လူတ်ႉ ၼႆၶႃႈ။ ဢၼ်ၼႆႉၵႂႃႇၽၢႆႇၶႂႃ ဢၼ်ၼႆႉမၼ်းၵေႃႈ ၵႂႃႇၽၢႆႇၶႂႃ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵႂႃႇၽၢႆႇသၢႆႉ ၼႆၶႃႈၼေႃႈ။ တူၺ်းဢဝ်တၢင်းလႅမ်လႅမ်မၼ်းၼၼ်ႉ ၼႆၶႃႈၼေႃႈ။ လႅမ်လႅမ်မၼ်း ၸီႉၵႂႃႇတၢင်းလႂ် မၼ်းၵေႃႈၵႂႃႇတၢင်းၼၼ်ႉ ၼႆၶႃႈၼေႃႈ။ ဢေႃႈၶႃႈ ၼႆႉၶႃႈ တူၺ်းငၢႆႈငၢႆႈၵူၺ်း ၼႆၶႃႈၼေႃႈ။ ဢမ်ႇယၢပ်ႇသင် ၼႆၶႃႈၼေႃႈ။ ႁဝ်းၶႃႈ မၢင်ပွၵ်ႈမၢင်လႂ် ပႂ်ႉပဵၼ်ၸူဝ်ႈမူင်း ပဵၼ်ၶိုင်ႈၸူဝ်ႈမူင်း ၸိူဝ်းၼႆႉၵေႃႈ ဢမ်ႇပႆႇမႃး ၼႆၶႃႈ။ မၼ်းတေမႃး ဢမ်ႇပႆႇမႃးႁႃႉ ႁဝ်းၵေႃႈဢမ်ႇႁူႉၼႃႇ ပႂ်ႉယူႇႁဵတ်းၼၼ်ၼေႃႈ။ ဢၼ်ၼႆႉ ႁဝ်းၶႃႈၵေႃႈ တူၺ်းလႆႈငၢႆႈငၢႆႈၵူၺ်း ၼႆၶႃႈၼေႃႈ။ ဢေႃႈၶႃႈ သင်ဝႃႈ ၽႂ်လႂ်ထုၵ်ႇၸႂ် ၶလိပ်ႉဢၼ်ၼႆႉ ဝီႇတီႇဢူဝ်ႇဢၼ်ၼႆႉၼႆ ယႃႇလိုမ်းတဵၵ်းပၼ်ႁႅင်းၸႂ် တဵၵ်းပိုၼ်ၽႄႈ တဵၵ်း တိတ်းတၢမ်း ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။